မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇပၢင်တိုၵ်း တၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇလႄႈ ဢီႇရၢၼ်ႇ လႆႈၶိုၼ်းသိုပ်ႇပိုတ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းမႃး ဝၢႆးသေ တင်းသွင်ၽၢႆႇ လႆႈမီးၶေႃႈတူၵ်းလူင်း MOU ၵိုတ်းတိုၵ်းၵၼ် ၶၢဝ်းတၢင်း 60 ဝၼ်းၼႆႉ ၵူၺ်းၵႃႈ မိူဝ်ႈလဵဝ် ပႆႇတၼ်းထိုင် 60 ဝၼ်းငၢႆႈငၢႆႈ တိုၵ်ႉတႄႇၸႃႉ လူင်းလၢႆးမိုဝ်း MOU မႃး လႆႈမွၵ်ႈဢႃးတိတ်ႉၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဝၢႆးသေ ဢီႇရၢၼ်ႇ လႆႈၶိုၼ်းသိုပ်ႇယိုဝ်းႁိူဝ်းၶွင်ၵႃႇတႃႇ ဢၼ်လႅၼ်ႈၼႂ်းပၢင်ႇလၢႆႇႁေႃးမုတ်ႉယဝ်ႉၼၼ်ႉၼႆႉ ဢမေႇရိၵၢၼ်ႇၵေႃႈ ၶိုၼ်းဢဝ်ၶိူင်ႈမိၼ်တိုၵ်း ၶိုၼ်းၶဝ်ႈတိုၵ်းသႂ်ႇတပ်ႉသိုၵ်းဢီႇရၢၼ်ႇ တင်းမူတ်းတင်းသဵင်ႈ သွင်ၶမ်ႈထပ်းၵၼ်ၶႃႈၼေႃႈ။ တင်ႈတႄႇမိူဝ်ႈဝၼ်းထီႉ 8 ထီႉ 9 ၶႃႈၼေႃႈ။ လႆႈဝႃႈ ဢမေႇရိၵၢၼ်ႇၼႆႉ ၵႂႃႇတိုၵ်းယႃႉပႅတ်ႈ တပ်ႉသိုၵ်းဢီႇရၢၼ်ႇ တင်းမူတ်းတင်းသဵင်ႈ တေမီးယူႇ 90 တီႈၼႆၶႃႈၼေႃႈ။ ၼႂ်း 90 တီႈၼၼ်ႉၵေႃႈ ပဝ်ႉမၢႆသုင်သုတ်းၵေႃႈ တေပဵၼ်တီႈယိုဝ်းၶီႇပၼႃးဝုတ်ႉၶွင်ဢီႇရၢၼ်ႇ ယဝ်ႉၵေႃႈ တီႈပွႆႇတရူၼ်းၶွင်ဢီႇရၢၼ်ႇ ယဝ်ႉၵေႃႈ တီႈပဵၼ်ႁိူဝ်း ၼႂ်းၼႃႈၼမ်ႉ ပၢင်ႇလၢႆႇႁေႃးမုတ်ႉၼႃႇၼေႃႈ။ ၼၼ်ႉၵေႃႈ ဢမေႇရိၵၢၼ်ႇလႆႈၵႂႃႇတိုၵ်းယႃႉပႅတ်ႈ။ ဝၢႆးသေ ဢမေႇရိၵၢၼ်ႇၵႂႃႇတိုၵ်းယႃႉပႅတ်ႈယဝ်ႉၼႆၼႆႉ ဢီႇရၢၼ်ႇၵေႃႈ ၶိုၼ်းတွပ်ႇၶိုၼ်းႁၢဝ်ႈႁႅင်းၶႃႈၼေႃႈ၊ ၶိုၼ်းယိုဝ်းသႂ်ႇတင်းၶူႇဝဵတ်ႉ ယဝ်ႉၵေႃႈ ပႃႇရဵၼ်း ယဝ်ႉၵေႃႈ ၵႃႇတႃႇၶႃႈၼေႃႈ။ ၼႂ်းသၢမ်မိူင်းၼႆႉၵေႃႈ လႆႈထုၵ်ႇဢီႇရၢၼ်ႇယိုဝ်းသႂ်ႇ တီႈပဵၼ်တပ်ႉသိုၵ်းဢမေႇရိၵၢၼ်ႇ ဢၼ်တင်ႈဝႆႉယူႇတၢင်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ တီႈၼႆႈၵေႃႈ ပေႃးဝႃႈ ဢီႇရၢၼ်ႇၶိုၼ်းတွပ်ႇၶိုၼ်းၼႆ ဢၼ်ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ ပိုၼ်ၽၢဝ်ႇ တီႈမိူင်းတူရၵီႇၶႃႈၼေႃႈ။ ယွၼ်ႉပိူဝ်ႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ၵႂႃႇၶိုၼ်ႈပၢင်ၵုမ်ၼႃႇတူဝ်ႇ တီႈမိူင်းတူရၵီႇ ယဝ်ႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၵေႃႈ လႆႈပိုၼ်ၽၢဝ်ႇၵႂႃႇတီႈသိုဝ်ႇၶၢဝ်ႇၶဝ်ဝႃႈ ပေႃးဝႃႈ ဢီႇရၢၼ်ႇ တိုၵ်ႉသိုပ်ႇတိုၵ်းယူႇၸိူင်ႉၼႆတႄႉၵေႃႈ ပွင်ႇဝႃႈ MOU ဢၼ်လႆႈတူၵ်းလူင်းၵၼ်ၼၼ်ႉ မၼ်းလႆႈသိၵ်ႇယႃႉလူႉလႅဝ်လူင်းၵႂႃႇယဝ်ႉ။ MOU ဢၼ်ၵိုတ်းတိုၵ်းၼၼ်ႉၵေႃႈ ဢမ်ႇမီးယဝ်ႉ။ သိုပ်ႇၵႂႃႇတၢင်းၼႃႈၼႆႉ ႁႂ်ႈဢီႇရၢၼ်ႇလိူၵ်ႈဢဝ် တေလိူၵ်ႈသဵၼ်ႈတၢင်းဢုပ်ႇႁႃႉ တေလိူၵ်ႈသဵၼ်ႈတၢင်းတီႈတေဢမ်ႇၵိုတ်းလိူဝ်သင်ႁႃႉၼႆ ဢၼ်ၼၼ်ႉတႄႉၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ပိုၼ်ၽၢဝ်ႇဝႆႉၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ယူႇတီႈဝႃႈ တူဝ်ႇၼႄႇထရမ်ႉၼၼ်ႉ ၸွင်ႇမၼ်းတေႁဵတ်းၸွမ်းၼင်ႇတီႈမၼ်းယၢမ်ႈလွၵ်ႇၼေႃႈ။ တႄႉတႄႉမၼ်းၼႆႉၵေႃႈ မၼ်းလွၵ်ႇမႃးလၢႆပွၵ်ႈ ၵူၺ်းၵႃႈ မၼ်းၵေႃႈပႆႇႁဵတ်းလႆႈ ႁဵတ်းႁႂ်ႈဢီႇရၢၼ်ႇယွမ်းၵၢၼ်ႉၶႃႈၼေႃႈ။ တေႃႇထိုင်မိူဝ်ႈၼႆႉၵေႃႈ ဢီႇရၢၼ်ႇၼႆႉ ပဵၵ်ႉသမ်ႉဝႃႈ ၽူႈၼမ်းၶဝ်တၢႆၵႂႃႇ 70 ၵေႃႉ ၼႆသေတႃႉၵေႃႈ ပႆႇမီးၼႅဝ်းတၢင်းဝႃႈတေယွမ်း။ ၵမ်းၼႆႉ ပေႃးဝႃႈပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ MOU ၼၼ်ႉမီးယဝ်ႉ သိုပ်ႇၵႂႃႇတၢင်းၼႃႈၼႆႉ တေပဵၼ်ပၢင်တိုၵ်း ဢၼ်တေတႅပ်းတတ်းၵၼ်ၵႂႃႇ။ ဢီႇရၢၼ်ႇၵေႃႈ ပိုၼ်ၽၢဝ်ႇဝႃႈ ၽွမ်ႉတွၼ်ႈတႃႇတေႁပ်ႉမိုဝ်းသေလႄႈ ၶဝ်ႈပၢင်တိုၵ်းတေႃႇဢမေႇရိၵၢၼ်ႇ။ ပၢင်တိုၵ်းဢၼ်ၼႆႉ ၸၢင်ႈယဵၼ်းပဵၼ်ပၢင်တိုၵ်း ဢၼ်လုၵ်ႉယႂ်ႇလၢမ်းၵႂၢင်ႈ တေႃႇထိုင်တၢင်းတႃဝၼ်းဢွၵ်ႇၵၢင် လၢႆလၢႆမိူင်းၼႆႉ။ ဢၼ်ၼၼ်ႉၵေႃႈ ဢီႇရၢၼ်ႇၵေႃႈ ပိုၼ်ၽၢဝ်ႇၸွမ်းၵမ်းလဵဝ်ၶႃႈၼေႃႈ။ ပွင်ႇဝႃႈ တင်းသွင်ၸိုင်ႈမိူင်းၼႆႉ ဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ တင်းသွင်ၽၢႆႇၼႆႉၵေႃႈ ပႆႇမီးၼႅဝ်းတၢင်းဝႃႈ တေယွမ်းၵၼ်ၶႃႈၼေႃႈ။ ဢမေႇရိၵၢၼ်ႇၵေႃႈ ၶႂ်ႈႁႂ်ႈဢီႇရၢၼ်ႇၼႆႉ ယွမ်းပိုတ်ႇပၢင်ႇလၢႆႇႁေႃးမုတ်ႉ ၼင်ႇလွတ်ႈလႅဝ်း မိူၼ်ၸိူင်ႉၼင်ႇၵႃႈၵွၼ်ႇပူၼ်ႉမႃး။ ၵူၺ်းၵႃႈ ဢီႇရၢၼ်ႇသမ်ႉဝႃႈ မၼ်းပဵၼ်ၵႂႃႇဢမ်ႇလႆႈယဝ်ႉ။ ဢၼ်တီႈပူၼ်ႉမႃးၼၼ်ႉၵေႃႈ ပူၼ်ႉၵႂႃႇယဝ်ႉ မၼ်းပဵၼ်ၵႂႃႇဢမ်ႇလႆႈ တွၼ်ႈတႃႇတေႁဵတ်းႁႂ်ႈ ၶိုဝ်းၵူႈမိူင်းမိူင်း ပေႃးတေလႅၼ်ႈလႆႈလွတ်ႈလႅဝ်း မိူၼ်ၵူႈပွၵ်ႈၼၼ်ႉ ဢမ်ႇပဵၼ်မႃးလႆႈယဝ်ႉၼႆ ဢီႇရၢၼ်ႇၵေႃႈ ပိုၼ်ၽၢဝ်ႇၸိူင်ႉၼႆသေ တင်းသွင်ၽၢႆႇၼႆႉ ၶဵင်ႇတွပ်ႇၵၼ်ၶႃႈၼေႃႈ။ ပႆႇမီးၽႂ်လူတ်းလႃးဝႃးသွၵ်ႇတေႃႇၵၼ်။ တင်းသွင်ၽၢႆႇ တင်းသွင်မိူင်းၵေႃႈ တိုၵ်ႉသိုပ်ႇပၢင်တိုၵ်းၵၼ် ႁၢဝ်ႈႁႅင်းၶႃႈၼေႃႈ။ ၵမ်ႈၼမ်ၼႆႉ ပေႃးၶဝ်တိုၵ်းၵၼ်ၼႆႉ ၶဝ်လႆႈတိုၵ်းၵၼ် တေပဵၼ်ၵၢင်ၶမ်ႈၵမ်ႈၼမ်ၶႃႈၼေႃႈ။ ႁဝ်းၶႃႈဢမ်ႇၶဝ်ႈၸႂ်ဝႃႈ ၶဝ်ႁဵတ်းသင်လႄႈ ၶဝ်တိုၵ်းၵၼ်ၼႆႉ လိူၵ်ႈဢဝ်ၶၢဝ်းယၢမ်းၵၢင်ၶမ်ႈမၢင်ႇၵၼ်။ ဢၼ်ၼၼ်ႉၵေႃႈ ပေႃးၶၢဝ်းယၢမ်းၵၢင်ၶမ်ႈၼႆႉ မၼ်းတေႁဵတ်းႁႂ်ႈၽၢႆႇလႂ်ၽၢႆႇၼိုင်ႈ ဢမ်ႇတၼ်းတင်ႈတူဝ်ႁိုဝ်ၼႆၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ၵမ်းၼႆႉ ပေႃးတိုၵ်းယိုဝ်းလူင်းၵႂႃႇၼႆ မၼ်းတေႁူႉပိုၼ်ႉတီႈမၼ်းလီ ယွၼ်ႉပိူဝ်ႈဝႃႈ မၼ်းပဵၼ်ၵၢင်ၶမ်ႈ မၼ်းတေမီးသႅင်ၾႆး မိူၼ်ၸိူင်ႉၼင်ႇသႅင်ၾႆး သႅင်ၶီႇပၼႃးဝုတ်ႉ တီႈမၼ်းယိုဝ်းမႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ လွင်ႈၼိုင်ႈတီႈၶဝ်လႆႈတိုၵ်းၵၼ် သူၼ်ႇယႂ်ႇၼႆႉ တေတိုၵ်းၵၼ်ၵၢင်ၶိုၼ်းၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ မီးၼႅဝ်းတၢင်းတီႈတေဢဝ်ႁႅင်းသိုၵ်းၼႆႉ ၶဝ်ႈသိမ်းၵေႃႇၶၵ်ႉၼေႃႈ။ ၵေႃႇၶၵ်ႉၼႆႉ မၢႆထိုင်ဝႃႈ ၵုၼ်ပၢင်ႇလၢႆႇၼေႃႈ ၵုၼ်ၶၵ်ႉၶႃႈၼေႃႈ။ တီႈၼႆႈၼႆႉ ပဵၼ်တီႈၸုတုမ်ၼမ်ႉမၼ်းၶွင်ဢီႇရၢၼ်ႇတင်းသဵင်ႈ ဢၼ်ဢီႇရၢၼ်ႇၵႂႃႇၶုတ်းဢဝ်ၼမ်ႉမၼ်းမႃးသေလႄႈ ၸႅတ်ႈထွင်ယဝ်ႉယႃယဝ်ႉၼၼ်ႉၼႆႉ ဢဝ်မႃးဝႆႉတီႈၵေႃႇၶၵ်ႉၶႃႈၼေႃႈ။ ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈ မီးၼႅဝ်းတၢင်းတီႈတေၸၢင်ႈၶဝ်ႈယိုတ်းတီႈၼႆႈ သင်ၸိူဝ်ႉဝႃႈ ဢီႇရၢၼ်ႇၼႆႉ ဢမ်ႇယွမ်းသေ တေဢဝ်ၸႂ်ႉႁႅင်းသိုၵ်းသေ ၵႄႈၶႆၵေႃႈ ဢမေႇရိၵၢၼ်ႇၽွမ်ႉ တွၼ်ႈတႃႇတေၶဝ်ႈယိုတ်းၵေႃႇၶၵ်ႉ။ ၵေႃႇၶၵ်ႉၼႆႉ မၼ်း တႄႉတႄႉၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းဝၢင်းၽႅၼ်မႃးလၢႆၵမ်းယဝ်ႉၶႃႈၼေႃႈ တွၼ်ႈတႃႇတေၶဝ်ႈသိမ်းတီႈၵေႃႇၶၵ်ႉၶွင်ဢီႇရၢၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ပႆႇႁတ်းၶဝ်ႈ ပေႃးဝႃႈၶဝ်ႈမႃးၼႆ ၵုၼ်ပၢင်ႇလၢႆႇတီႈၼႆႈၼႆႉ ဢီႇရၢၼ်းၶဝ်ၵေႃႈ တေယိုဝ်းၶီႇပၼႃးဝုတ်ႉမႃးသႂ်ႇ ၵူႈႁူးၵူႈတၢင်းသေလႄႈ တေၸၢင်ႈႁဵတ်းႁႂ်ႈ တပ်ႉသိုၵ်းဢမေႇရိၵၢၼ်ႇၼၼ်ႉ မီးလွင်ႈလူႉယႂ်ႇသုမ်းလူင်ၶႃႈၼေႃႈ တီႈၵေႃႇၶၵ်ႉၼႆႉ။ ယွၼ်ႉၼၼ်လႄႈ ဢမေႇရိၵၢၼ်ႇၵေႃႈ ပႆႇၸၢင်ႈၶဝ်ႈသိမ်းတီႈၼႆႈၶႃႈၼေႃႈ။ ပေႃးပႆႇၸၢင်ႈၶဝ်ႈသိမ်းတီႈၼႆႈၵေႃႈ ပွင်ႇဝႃႈ ဢီႇရၢၼ်းၵေႃႈ ယင်းတိုၵ်ႉတေမီးၼမ်ႉမၼ်းၶၢႆသူင်ႇဢွၵ်ႇ ယဝ်ႉၵေႃႈ မီးလၢႆးလႆႈၶဝ်ႈမႃး တွၼ်ႈတႃႇတေသၢင်ႈပၢင်တိုၵ်းၵႂႃႇထႅင်ႈၶႃႈၼေႃႈ။ မိူဝ်ႈတၢင်းၼႆႉ မိူဝ်ႈလူင်းလၢႆးမိုဝ်း MOU ၵၼ်ၼၼ်ႉတႄႉၵေႃႈ ဢမေႇရိၵၢၼ်ႇၼႆႉ ၼိုင်ႈ တေပၼ်ၶိုၼ်းငိုၼ်း 400,000 လၢၼ်ႉၼေႃႈ၊ 400,000 လၢၼ်ႉၼႆႉ ပေႃးၼပ်ႉပဵၼ်ငိုၼ်းထႆးၶႃႈၼေႃႈ တေတူၵ်းယူႇမွၵ်ႈ 400,000 လၢၼ်ႉ။ ၼႂ်း 400,000 လၢၼ်ႉၼၼ်ႉတႄႉၵေႃႈ တေပၼ်ၵမ်းဢိတ်းဢိတ်းၼၼ်ႉၶႃႈၼေႃႈ။ ပၼ်ၼိုင်ႈ ပဵၼ်သွင်ၵမ်း၊ ၼိုင်ႈၵမ်းၼႆႉ 200,000 လၢၼ်ႉၼေႃႈ၊ လၢၼ်ႉပွင်းၶႃႈၼေႃႈ။ ၵမ်းၼႆႉ တေပေႃးဢီႇရၢၼ်းၼႆႉ ႁဵတ်းၸွမ်းၶေႃႈတူၵ်းလူင်းၼေႃႈ ငိုၼ်းၼၼ်ႉၵေႃႈ တေၶိုၼ်းပၼ်ၶိုၼ်းဢီႇရၢၼ်း။ ငိုၼ်းၼၼ်ႉတႄႉၵေႃႈ မၼ်းဢမ်ႇၸႂ်ႈငိုၼ်းဢမေႇရိၵၢၼ်ႇၶႃႈ၊ မၼ်းပဵၼ်ငိုၼ်းၶွင်ဢီႇရၢၼ်း တင်ႈတႄႇမိူဝ်ႈပၢၼ်ၸဝ်ႈၶမ်းၶဝ်ပုၼ်ႉၼႃႇၶႃႈၼေႃႈ။ ၸဝ်ႈၶမ်းဢီႇရၢၼ်း ၵႂႃႇသိုဝ်ႉၶိူင်ႈလၢၵ်ႈၼၢၵ်ႈ တီႈမိူင်းဢမေႇရိၵၢၼ်ႇ။ ၵမ်းၼႆႉ ဢၼ်ပဵၼ်ၽၢႆႇလုၵ်ႉၽိုၼ်ႉၼေႃႈ မိူၼ်ၸိူင်ႉၼင်ႇ ဢၼ်ပဵၼ်ၶိူဝ်းၶၢႆႇဢယႃႇတူဝ်ႇလႃႇၼႆႉၶႃႈၼေႃႈ ၶဝ်သမ်ႉမႃးယိုတ်းဢႃႇၼႃႇၸဝ်ႈၶမ်း ၸဝ်ႈၶမ်းၵေႃႈသမ်ႉယူႇလႆႈ ၸဝ်ႈၶမ်းၵေႃႈလႆႈပၢႆႈ။ ပေႃးၸဝ်ႈၶမ်းပၢႆႈၼႆ ဢမေႇရိၵၢၼ်ႇၶဝ်ၵေႃႈ ငိုၼ်းဢၼ်ဢမေႇရိၵၢၼ်ႇၶဝ်လႆႈႁပ်ႉဝႆႉယဝ်ႉ ၵူၺ်းၵႃႈ ၶိူင်ႈလၢၵ်ႈၼၢၵ်ႈၼႆႉ ဢမေႇရိၵၢၼ်ႇၶဝ်ဢမ်ႇသူင်ႇမၼ်း ယွၼ်ႉပိူဝ်ႈမၼ်းပိၼ်ႇပၢႆႇလႅၵ်ႈလၢႆႈၽူႈၼမ်းပႅတ်ႈၼၼ်ႉၶႃႈၼေႃႈ။ ၼပ်ႉတင်ႈတႄႇၼၼ်ႉမႃးၵေႃႈ တေမွၵ်ႈ 40 ပီပၢႆၶႃႈၼေႃႈ။ ၼပ်ႉတင်ႈတႄႇၼၼ်ႉမႃးၵေႃႈ ႁဵတ်းႁႂ်ႈဢမေႇရိၵၢၼ်ႇၶဝ်ၼႆႉ ယိုတ်းဝႆႉငိုၼ်း ဢၼ်တီႈဢီႇရၢၼ်းၶဝ်ၵႂႃႇသိုဝ်ႉၶိူင်ႈလၢၵ်ႈၼၢၵ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ဝႃႈတေပၼ်ၶိုၼ်း ငိုၼ်း 400,000 လၢၼ်ႉၼႆႉ တေပၼ်ၶိုၼ်းၼႆ တူဝ်ႇၼႄႇထရမ်ႉၼႆႉ မၼ်းလႆႈတူၵ်းလူင်းၵႂႃႇ။ ၵမ်းၼႆႉ ထႅင်ႈတၢင်းၼိုင်ႈၵေႃႈ ဢီႇရၢၼ်းၼႆႉ ၼင်ႇႁိုဝ်ၼမ်ႉမၼ်းလုမ်ႈၾႃႉၼႆႉ မၼ်းတေလူတ်းလူင်း ၵေႃႈပၼ်ဢၶႂၢင်ႉႁႂ်ႈဢီႇရၢၼ်းၼႆႉ တေႃႉၶၢႆၼမ်ႉမၼ်းလႆႈ ၼႂ်းၶၢဝ်းတၢင်း 60 ဝၼ်းၼႆႉ တေဢမ်ႇမီးတပ်ႉသိုၵ်းဢမေႇရိၵၢၼ်ႇ ႁႄႉႁၢမ်ႈၶိူဝ်းၶွင်ဢီႇရၢၼ်း။ ၵူၺ်းၵႃႈ မၼ်းပႆႇတၼ်းထိုင် 60 ဝၼ်း ၵမ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ မိူဝ်ႈလဵဝ်ၼႆႉ ၶိုၼ်းၵိုတ်းၶိုၼ်းၶႃႈၼေႃႈ၊ ၶိုၼ်းၵိုတ်းဝႃႈ ယွၼ်ႉပိူဝ်ႈဢီႇရၢၼ်းၼႆႉယႃႉပႅတ်ႈ ဢီႇရၢၼ်းၼႆႉယႃႉၶေႃႈတူၵ်းလူင်း MOU ယဝ်ႉ ဢမေႇရိၵၢၼ်ႇၵေႃႈ ငိုၼ်းၼၼ်ႉၵေႃႈ ၼိုင်ႈ တေဢမ်ႇလႆႈ တေဢမ်ႇပၼ်ၶိုၼ်းဢီႇရၢၼ်းယဝ်ႉ။ သွင်မႃး ဢၼ်ဢီႇရၢၼ်းတေၵႃႉၶၢႆၼမ်ႉမၼ်းၼၼ်ႉၵေႃႈ တေဢမ်ႇပၼ်ႁႂ်ႈၵႃႉၶၢႆယဝ်ႉ တေပိၵ်ႉဢိုတ်းပႅတ်ႈသဵၼ်ႈတၢင်းၶွင်ဢီႇရၢၼ်း။ တႄႇဝႃႈ ၵမ်းၼႆႉ တင်းသွင်ၽၢႆႇၼႆႉ ၶိုၼ်းမႃးၶဵင်ႈၶႅင်ၵၢၼ်သိုၵ်းၵၼ်ၼႆႉ ၶိုၼ်းသိုပ်ႇတိုၵ်းၵၼ်ႁၢဝ်ႈႁႅင်းၵၼ်ၼေႃႈ။ ပေႃးမႃးတူၺ်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ လၢတ်ႈဝႃႈတႄႉၵေႃႈ ဢုပ်ႇဢီႇရၢၼ်းၼႆႉ မၼ်းဢမ်ႇသိုဝ်ႈယူဝ်း၊ ဢီႇရၢၼ်းၼႆႉ လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ ပဵၼ်ၵူၼ်းယွၵ်ႇလႅၼ် ပဵၼ်ၵူၼ်းဢမ်ႇသိုဝ်ႈယူဝ်း။ ဢၼ်ၼၼ်ႉတႄႉ ပဵၼ်ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ဢဝ်တၢင်းၽိတ်းပေႃႉသႂ်ႇဢီႇရၢၼ်းၼၼ်ႉၶႃႈၼေႃႈ ဝႃႈဢီႇရၢၼ်းၼႆႉ လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ။ တႄႉတႄႉၼႆႉၵေႃႈ မၼ်းၵေႃႈပဵၼ်ဢီႇရၢၼ်းၽိတ်းၼၼ်ႉၶႃႈၼေႃႈ။ ၸိူင်ႉၼႆ ၼႂ်းပၢင်ႇလၢႆႇႁေႃးမုတ်ႉ ၼႂ်းၶၢဝ်းတၢင်း 60 ဝၼ်းၼႆႉ ဢီႇရၢၼ်းလၢတ်ႈဝႃႈ တေပိုတ်ႇႁႂ်ႈလႆႈလႅၼ်ႈႁိူဝ်းတၢင်ႇၼမ်ႉမၼ်းၼႆႉ ၶူဝ်းၶွင်ၵၢၼ်ၵႃႉတင်းလၢႆ ၸိူဝ်းၼၼ်ႉၵေႃႈ ႁႂ်ႈသူင်ႇဢွၵ်ႇလႆႈၼင်ႇလွတ်ႈလႅဝ်းၼႃႇ ၼႂ်းၶၢဝ်းတၢင်း 60 ဝၼ်း ၽႂ်တေဢမ်ႇလႆႈယိုဝ်း။ ယွၼ်ႉပိူဝ်ႈၼၼ်လႄႈ ၵမ်းၼႆႉ ဢီႇရၢၼ်းသမ်ႉၵႂႃႇယိုဝ်းသႂ်ႇ ႁိူဝ်းၶွင်ၵႃႇတႃႇၼေႃႈ။ တင်းမူတ်းၼႆႉ မၼ်းတေမီးယူႇ သၢမ်လမ်း။ ပေႃးဝႃႈယိုဝ်းသႂ်ႇႁိူဝ်းတၢင်ႇၼမ်ႉမၼ်း တီႈၼႆႈ သၢမ်လမ်းၼႆႉ ဢမေႇရိၵၢၼ်ႇဢဝ်ၶိုၼ်းၵႂႃႇတွပ်ႇၶိုၼ်းၼႃႇၶႃႈၼေႃႈ။ တွပ်ႇတင်ႈတႄႇမိူဝ်ႈဝၼ်းထီႉ 7 ၶႃႈၼေႃႈ။ ၼပ်ႉတင်ႈတႄႇဝၼ်းထီႉ 7 ဝၼ်းထီႉ 8 ၼေႃႈ ၶဝ်မၢင်ၵၼ်မႃးၼႃႇၶႃႈၼေႃႈ။ 2 ဝၼ်း 3 ဝၼ်းထပ်းၵၼ်ၼေႃႈၶႃႈ။ မႃးထိုင်ဝၼ်းထီႉ 9 ၵေႃႈ တိုၵ်ႉသိုပ်ႇတိုၵ်းၵၼ်ႁၢဝ်ႈႁႅင်းဝႆႉယူႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ မိူဝ်ႈဢီႇရၢၼ်းယိုဝ်းသႂ်ႇႁိူဝ်းသၢမ်လမ်းၼၼ်ႉၼႃႇ ဢမေႇရိၵၢၼ်ႇၼႆႉ ၵႂႃႇယိုဝ်းသႂ်ႇ တပ်ႉၶွင်ဢီႇရၢၼ်းၵူႈတီႈတီႈၶႃႈၼေႃႈ။ တေတင်းမူတ်းတင်းသဵင်ႈ တေမီးယူႇ 80 တီႈၼေႃႈ၊ 80 ဢွင်ႈတီႈ 80 တပ်ႉၼေႃႈ၊ တီႈတပ်ႉၶွင်ဢီႇရၢၼ်းၶဝ် မိူၼ်ၸိူင်ႉၼင်ႇ ဢၼ်ၶိူင်ႈလၢၵ်ႈၼၢၵ်ႈၶဝ်ၼႆႉ ဢၼ်ပဵၼ်တီႈဝႆႉတရူၼ်းၼႆႉ ဢၼ်ပဵၼ်တီႈဝႆႉၶီႇပၼႃးဝုတ်ႉၶဝ်ၼႆႉ ဢၼ်မီးတပ်ႉသိုၵ်းဢီႇရၢၼ်းၼႆႉ 80 တီႈ။ ၵမ်းၼႆႉ ပေႃးထိုင်ထႅင်ႈ ဢမေႇရိၵၢၼ်ႇၵႂႃႇယိုဝ်းသႂ်ႇၵၢင်ၶမ်ႈၼႆႉ ၵၢင်ၼႂ်မႃးၵေႃႈ ဢီႇရၢၼ်းၵေႃႈ ၶိုၼ်းတွပ်ႇၶိုၼ်းၶႃႈၼေႃႈ၊ ၶိုၼ်းယိုဝ်းသႂ်ႇတီႈၼႂ်းပႃႇရဵၼ်းလႄႈၶူႇဝဵတ်ႉၼႃႇ၊ ပႃႇရဵၼ်းလႄႈၶူႇဝဵတ်ႉ ယိုဝ်းသႂ်ႇသွင်ၼႆႉၵေႃႈ ဢီႇရၢၼ်းၼႆႉ တေယိုဝ်းသႂ်ႇယူႇ 85 တပ်ႉၶႃႈၼေႃႈ၊ 85 ဢွင်ႈတီႈ။ ၵမ်းၼႆႉ ဝႃႈၼၼ်ၼေႃႈၼႆႉ ဢမေႇရိၵၢၼ်ႇၼႆႉ ၵႂႃႇယိုဝ်းသႂ်ႇ 80 တီႈ၊ ၵမ်းၼႆႉ ဢီႇရၢၼ်းၼႆႉ ယိုဝ်းသႂ်ႇ 85 တီႈၼႆႉ တူဝ်ႇၼႄႇထရမ်ႉ ဢဝ်ၶိုၼ်းၸႂ်လမ်ထႅင်ႈ ႁႂ်ႈသင်ႇႁႅင်း သင်ႇသိုၵ်းမၼ်းထႅင်ႈၼေႃႈ၊ သင်ႇသိုၵ်းမၼ်း ၶဝ်ႈၵႂႃႇယိုဝ်းထႅင်ႈ ယိုဝ်းသႂ်ႇ 90 တီႈၶႃႈၼေႃႈ။ ဝၢႆးသေ တူဝ်ႇၼႄႇထရမ်ႉ ၵႂႃႇယိုဝ်းသႂ်ႇ 90 ဢွင်ႈတီႈၶွင် 90 တပ်ႉၼေႃႈ ၼႂ်းၶၢဝ်းယၢမ်းၵၢင်ၶိုၼ်းၼႃႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ ၵႂႃႇယိုဝ်းသႂ်ႇ 90 တပ်ႉ။ ၵမ်းၼႆႉ ဢီႇရၢၼ်းၼႆႉ တေပႆႇၶိုၼ်းတွပ်ႇ ၵူၺ်းၵႃႈ ဢီႇရၢၼ်းလၢတ်ႈဝႃႈ တေသိုပ်ႇပိုတ်ႇပၢင်တိုၵ်းသႂ်ႇ တၢင်းတႃဝၼ်းဢွၵ်ႇၵၢင်။ မိူဝ်ႈလဵဝ်ၼႆႉ ဢီႇရၢၼ်းၵေႃႈ တေယိုဝ်းသႂ်ႇ ၼိုင်ႈၼႆႉ UAE၊ သွင်ၼႆႉ သႃႇဢူႇတီႇဢႃႇရေႇပီႇယႃႇၶႃႈၼေႃႈ၊ သၢမ်မႃးၵေႃႈ တေပဵၼ်ၵႃႇတႃႇ ယဝ်ႉၵေႃႈ ၶူႇဝဵတ်ႉ ယဝ်ႉၵေႃႈ ပႃႇရဵၼ်း။ မၼ်းၵေႃႈလႆႈဝႃႈ ၵႅၼ်ႇၶႅင်တႄႉတႄႉၶႃႈၼႃႇ ဢီႇရၢၼ်းၼႆႉၵေႃႈၼႃႇ။ ပေႃးဝႃႈမၼ်း ဢမေႇရိၵႃးၼႆႉၵေႃႈ ၵႂႃႇထုပ်ႉ ဢိတ်ႇသရေးၼႆႉၵေႃႈ ၵႂႃႇထုပ်ႉမၼ်းလၢႆၵမ်းဢဝ်ၶႃႈၼေႃႈ။ ၵူၺ်းၵႃႈဝႃႈ တိုၵ်ႉမီးႁႅင်း ဢဝ်ၶီႇပၼႃးဝုတ်ႉလႆႈ တိုၵ်ႉယိုဝ်းလႆႈယူႇၼၼ်ႉၶႃႈၼေႃႈ။ တႄႇဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မၼ်းလွၵ်ႇၽွင်ႈ ယွၵ်ႇၽွင်ႈ ႁဵတ်းတႄႉၽွင်ႈ တူဝ်ႇၼႄႇထရမ်ႉၼႆႉ တေၸိူင်ႉၼႆ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ လႆႈဝႃႈ ၵူဝ်တၢႆတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈၼႆ ပေႃးတေၵႂႃႇလႆႈမႃးလႆႈၼႆၼႆႉ တူဝ်ႇၼႄႇထရမ်ႉၼႆႉ တေဝၢင်းၽႅၼ် ၽူႈႁူမ်ႇလူမ်ႈ တင်းၼမ်တင်းလၢႆ။ ယွၼ်ႉပိူဝ်ႈ ဢီႇရၢၼ်းၶဝ် ပိုၼ်ၽၢဝ်ႇဝႆႉဝႃႈ တေလၢႆႉလႃႉၼေႃႈ ႁဝ်းဝႃႈ တေလိုပ်ႈလမ်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ဢၼ်ဢဝ်ဢသၢၵ်ႈ တူဝ်ႇၼႄႇထရမ်ႉၼႃႇၶႃႈၼေႃႈ၊ ဢၼ်ဢဝ်တူဝ်ႇၼႄႇထရမ်ႉၼႆႉတၢႆ။ ဢၼ်ၼႆႉပဵၼ်ပဝ်ႉမၢႆသုင်သုတ်း ၶွင်ဢီႇရၢၼ်း ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ယွၼ်ႉပိူဝ်ႈ ဢီႇရၢၼ်းၼႆႉ ပိုၼ်ၽၢဝ်ႇ မိူဝ်ႈဝၼ်းတီႈၶဝ်ႁဵတ်း ပၢင်ပွႆးမႃႇသႃႇၼေႃႈ၊ ပၢင်သွမ်းၶွင် ဢႃႇယႃႇတူဝ်ႇလႃႇ ၶမႃႇၼီႇဢီး ဢၼ်ပဵၼ်ၽူႈၼမ်းသုင်သုတ်း ၶွင်ဢီႇရၢၼ်းၼႃႇၶႃႈၼေႃႈ။ ၼႂ်းၼၼ်ႉၵေႃႈ တေမီးၵူၼ်းယူႇမွၵ်ႈ 10 လၢၼ်ႉ ထိုင် 15 လၢၼ်ႉၵေႃႉၼႃႇၶႃႈၼေႃႈ၊ တီႈၶဝ်ႈမႃးၼႂ်းပၢင်ပွႆးၼၼ်ႉၶႃႈၼေႃႈ။ ၵမ်းၼႆႉ ၶဝ်ပိုၼ်ၽၢဝ်ႇဝႆႉ ပဵၼ်တၢင်းၵၢၼ်ဝႃႈ ၽွမ်ႉတႃႇတေဢဝ်ဢသၢၵ်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မႃးသႂ်ႇတႅၼ်းပၼ်ၶိုၼ်း ဢႃႇယႃႇတူဝ်ႇလႃႇ ၶမႃႇၼီႇဢီး ဢၼ်လႆႈလူႉတၢႆၵႂႃႇ။ ယွၼ်ႉပိူဝ်ႈ ဢီႇရၢၼ်းၶဝ်ၼႆႉ ပိုၼ်ၽၢဝ်ႇၶဝ်ၼႆႉၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ မိူဝ်ႈလဵဝ်ၼႆႉ မိူဝ်ႈမၼ်းၵႂႃႇၶိုၼ်ႈပၢင်ၵုမ် တီႈၼႃႇတူဝ်ႇ တီႈမိူင်းတူႇရၵီႇၼၼ်ႉၵေႃႈ တေလႆႈၸႂ်ႉၶိူင်ႈမိၼ်လွၵ်ႇ လၢႆလမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ တေၶီႇလမ်းၼႆႉ ပိုၼ်ၽၢဝ်ႇဝႆႉ တေၶီႇလမ်းၼႆႉ ၵူၺ်းၵႃႈ ၵႂႃႇၶိုၼ်ႈလမ်း ၶိူင်ႈမိၼ်ထႅင်ႈလမ်း ၵမ်းၼႆႉ ၽိူဝ်ႇမႃးၼေႃႈ လုၵ်ႉဢဝ်တီႈမိူင်းတူႇရၵီႇ တေမႃးၼၼ်ႉၼႆႉ ၶိုၼ်းၵႂႃႇလူင်းတီႈမိူင်းဢင်းၵိတ်ႉ ၶိုၼ်းၵႂႃႇၶီႇတီႈမိူင်းဢင်းၵိတ်ႉ ၸင်ႇႁႂ်ႈၶိုၼ်းမႃးမိူင်းဢမေႇရိၵႃႇ ယဝ်ႉၵေႃႈ ပိၼ်ႇၶိူင်ႈမိၼ်ၵၼ် လမ်းၼိုင်ႈယဝ်ႉလမ်းၼိုင်ႈ ႁဵတ်းၼၼ်ၼႃႇၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈ မႆႈၸႂ်လွင်ႈႁူမ်ႇလူမ်ႈတူဝ်ၵဝ်ႇမႃးၼၼ်ႉၶႃႈၼေႃႈ။ ၵမ်းၼႆႉ ၵူၼ်းၼႂ်းမိူင်းဢမေႇရိၵႃႇၼႆႉ မၢင်သုၼ်ႇၵေႃႈ ၶႂ်ႈဢဝ်ဢသၢၵ်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ။ ၵမ်းၼႆႉ သမ်ႉမီးမႃးထႅင်ႈ ဢၼ်ပဵၼ်ဢီႇရၢၼ်းၶဝ်ၼႆႉၵေႃႈ ၶႂ်ႈဢဝ်ဢသၢၵ်ႈ တူဝ်ႇၼႄႇထရမ်ႉ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉ ၽူႈၼမ်းမႁႃႇဢမ်းၼၢတ်ႈ မၢႆၼိုင်ႈၶွင်ၵမ်ႇၽႃႇၼႆႉ လႆႈသတိဝႆႉတႄႉတႄႉဝႃႈဝႃႈၶႃႈၼေႃႈ။ ယွၼ်ႉပိူဝ်ႈမီးပဝ်ႉမၢႆ တီႈတေဢဝ်သၢႆၸႂ်ဢသၢၵ်ႈမၼ်းၼႃႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ၵႂႃႇတၢင်းလႂ်မႃးတၢင်းလႂ်ၼႆႉ မိူဝ်ႈလဵဝ်ၼႆႉၵေႃႈ ၶႂ်ႈဝႃႈ တေလႆႈဝႆႉလွင်ႈႁူမ်ႇလူမ်ႈသုင်ႁႅင်းတႄႉတႄႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး ပူႇတိၼ်ႇၵေႃႈ မိူၼ်ၵၼ်။ ပရထႃးၼႃးထိပေႃးတီး ပူႇတိၼ်ႇၼႆႉၵေႃႈ မိူၼ်ၸိူင်ႉၼင်ႇ ယူႇၶရဵၼ်းၼႆႉၵေႃႈ ဢၢၼ်းတႃႇတေၵဵပ်းပႅတ်ႈ ပရထႃးၼႃးထိပေႃးတီး ပူႇတိၼ်ႇ ဢၼ်ပဵၼ်ၽူႈၼမ်းရတ်ႉသျႃး မႁႃႇဢမ်းၼၢတ်ႈ မၢႆသွင် မၢႆၼိုင်ႈ မၢႆၼိုင်ႈၼႆႉပဵၼ် တူဝ်ႇၼႄႇထရမ်ႉ၊ မၢႆသွင်မႃးၼႆႉပဵၼ် ပူႇတိၼ်ႇ။ ၶႃသွင်ၵေႃႉၼႆႉၵေႃႈ လႆႈဝႆႉလွင်ႈႁူမ်ႇလူမ်ႈသုင်ႁႅင်းတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈဝႃႈၼႆ မၼ်းမီးပဝ်ႉမၢႆလိုပ်ႈလမ်းၽူႈၼမ်းၵၼ်ၼႃႇ ၼႂ်းၶၢဝ်းယၢမ်းလဵဝ်ၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉ မိူဝ်ႈဝႃႈပဵၼ်ပၢင်တိုၵ်းၼႆ ၶဝ်တေဢမ်ႇယိုဝ်းၽူႈၼမ်းၵၼ်ၶႃႈၼေႃႈ။ မိူဝ်ႈတၢင်းၼႆႉၶႃႈၼေႃႈ မိူဝ်ႈတၢင်းၼႆႉ မၼ်းတေမီးပိူင်ၶွင်မၼ်းယူႇ။ ပေႃးဝႃႈတိုၵ်းၵၼ်မႃးၼႆ မၼ်းတေဢမ်ႇၵဵပ်းပႅတ်ႈၽူႈၼမ်း။ ၽူႈၼမ်းမၼ်းဝႃႈၼၼ်ႉ မၼ်းပဵၼ်တွၼ်ႈတႃႇ ပေႃးဝႃႈမၼ်းတိုၵ်းၵၼ်မႃးတွၼ်ႈတႃႇၼေႃႈၼႆ မၼ်းလူဝ်ႇလႆႈၶိုၼ်းဢဝ်တွၼ်ႈတႃႇဢုပ်ႇၵၼ် တေလႆႈတႅပ်းတတ်း။ ၵူၺ်းၵႃႈ ဢမေႇရိၵၢၼ်ႇသမ်ႉ ၵႂႃႇယိုဝ်းပႅတ်ႈၽူႈၼမ်းၶွင်ဢီႇရၢၼ်းၼႆလႄႈ ဢၼ်ၼႆႉ ပိူင်လုမ်ႈၾႃႉၼႆႉ မၼ်းလႅၵ်ႈလၢႆႈၵႂႃႇပႅတ်ႈၶႃႈၼေႃႈ။ ၵေႃႈလႆႈလိူၵ်ႈယိုဝ်းၽူႈၼမ်းၵၼ်ၼႃႇ ဝႃႈ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ ၵႂႃႇယိုဝ်းပႅတ်ႈၽူႈၼမ်းၶွင်ဢီႇရၢၼ်း၊ ဢီႇရၢၼ်းၼႆႉၵေႃႈ ဝၢင်းၽႅၼ်တႃႇတေယိုဝ်းပႅတ်ႈၽူႈၼမ်းဢမေႇရိၵၢၼ်ႇ။ ၵူၺ်းၵႃႈ ဢီႇရၢၼ်းတႃႇတေယိုဝ်းလႆႈၽူႈၼမ်းဢမေႇရိၵၢၼ်ႇၼၼ်ႉၵေႃႈ တေပဵၼ်လွင်ႈယၢပ်ႇတွၼ်ႈတႃႇဢီႇရၢၼ်းၼၼ်ႉၶႃႈၼေႃႈ။ ယွၼ်ႉဝႃႈၼႆ ဢီႇရၢၼ်းၼႆႉ ၶဝ်မီးၶိူင်ႈ လၢဝ်ထဵမ်တၢင်းၵၢင်ႁၢဝ်ၸိူဝ်းၼႆႉၵေႃႈ ၶဝ်ဢမ်ႇပဵင်းပေႃးတၢၼ်ႇဢမေႇရိၵၢၼ်ႇၼေႃႈ။ သၢႆၶၢဝ်ႇသၢႆလပ်ႉၶဝ်ၵေႃႈ တေဢမ်ႇၶိုတ်းဢမေႇရိၵၢၼ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢီႇရၢၼ်းၼႆႉၵေႃႈ ၶႂ်ႈဢဝ်ဢသၢၵ်ႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ဢၼ်ပဵၼ်ၽူႈၼမ်းဢိတ်ႇသရေးၼေႃႈ။ ယွၼ်ႉပိူဝ်ႈ ဢိတ်ႇသရေးၼႆႉၵေႃႈ ၵႂႃႇဢဝ်ၽူႈၼမ်းၶဝ်ပႅတ်ႈၼမ်ၼႃႇယဝ်ႉၼေႃႈ။ မိူဝ်ႈတႄႇၸႃႉမႃးၼႆႉ မၼ်းလုၵ်ႉတီႈဢဝ်ဢိတ်ႇသရေးၼႆႉ ၵဵပ်းပႅတ်ႈၽူႈၼမ်းၶွင်ႁိတ်ႉပူဝ်ႇလႃႉၼႃႇ၊ ၵဵပ်းၵေႃႉလႂ်တႅင်ႇတင်ႈၶိုၼ်ႈမႃး ၵဵပ်းပႅတ်ႈ ၵေႃႉလႂ်တႅင်ႇတင်ႈၶိုၼ်ႈမႃး ၵဵပ်းပႅတ်ႈ။ ႁဵတ်းၼၼ်သေလႄႈ ဢၼ်ပဵၼ်ၸုမ်းႁိတ်ႉပူဝ်ႇလႃႉၶဝ်ၸိူဝ်းၼႆႉ ဢၼ်ပဵၼ်ဢီႇရၢၼ်းၶဝ်ၸိူဝ်းၼႆႉၵေႃႈ ၶႂ်ႈဢဝ်ဢသၢၵ်ႈ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶဝ်ၵေႃႈပႆႇဢဝ်လႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁႃးမၢတ်ႉၶဝ်ၼႆႉၵေႃႈ ၶဝ်တႅင်ႇတင်ႈၽူႈၼမ်းဢဝ်ၶိုၼ်ႈမႃး တႅင်ႇတင်ႈမႃး မိူဝ်ႈၼႆႉမိူဝ်ႈၽုၵ်ႈ ယိုဝ်းပႅတ်ႈ၊ တႅင်ႇတင်ႈမႃး မိူဝ်ႈၽုၵ်ႈ မိူဝ်ႈႁိုဝ်း ယိုဝ်းပႅတ်ႈ ႁဵတ်းၼႆ။ တႅင်ႇတင်ႈ ပေႃးဢမ်ႇတၼ်းၵေႃႉမၼ်းၶႃႈၼေႃႈ၊ မၼ်းဢဝ်သၢႆၶၢဝ်ႇၶွင် မေႃႇသၢတ်ႇၶွင်ဢိတ်ႇသရေးၶဝ်ၼၼ်ႉ မၼ်းလႅတ်းဝႆးၼႃႇလႃႈၼႃႇၶႃႈၼေႃႈ။ ၵမ်းၼႆႉ ၶဵင်ႇလိုပ်ႈလမ်းၽူႈၼမ်းၵၼ်ၼေႃႈ၊ ၶဵင်ႇဢဝ်ၽူႈၼမ်းၵၼ်။ ပႃႇၸႄႉတႄႉၼႆႉ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ဢၼ်ပဵၼ်ၽူႈၼမ်းဢိတ်ႇသရေးၼၼ်ႉၵေႃႈ မိူဝ်ႈဢွၼ်တၢင်းၼႆႉ မၼ်းၵေႃႈတေမိူၼ်တေဢမ်ႇလွတ်ႈယဝ်ႉၶႃႈၼေႃႈ။ မၼ်းပဵၼ်တပ်ႉသိုၵ်းဢီႇရၢၼ်းၶဝ်ၼႆႉ ယိုဝ်းသႂ်ႇတီႈႁိူၼ်းၶွင်ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ဢၼ်တီႈမၼ်းယူႇၼၼ်ႉၶႃႈၼေႃႈ။ ၵူၺ်းၵႃႈ ဝၼ်းၼၼ်ႉ ဢၼ်ပဵၼ်ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ သမ်ႉလႆႈယူႇၼႂ်းႁိူၼ်းမၼ်း။ သင်ယူႇၼႂ်းႁိူၼ်းမၼ်းၵေႃႈ မၼ်းၵေႃႈတေတၢႆမိူၼ်ၸိူင်ႉၼင်ႇ ဢႃႇယႃႇတူဝ်ႇလႃႇၼႆၵေႃႈ ၵူၺ်းၵႃႈ မၼ်းသမ်ႉလွတ်ႈၵႂႃႇၼေႃႈ။ ဢၼ်ပဵၼ်ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇ ၽူႈၼမ်းယူႇၶရဵၼ်းဝႃႈ ၸႄႇလႅၼ်ႇသၵီႇဝႃႈ ၸိူဝ်းၼႆႉၵေႃႈ လႆႈဝႃႈ ၶဝ်ၵေႃႈလႆႈဝႃႈ ယူႇႁႂ်ႈလွတ်ႈၽေးထိုင်တီႈသုတ်းၶႃႈၼေႃႈ။ ၵမ်ႈၼမ်ၵေႃႈ တေယူႇတႂ်ႈလိၼ်ၼႃႇ။ ပေႃးႁဵတ်းၸိူင်ႉၼၼ် ရတ်ႉသျႃးၵေႃႈ တေၵဵပ်းပႅတ်ႈၽူႈၼမ်းယူႇၶရဵၼ်း။ မၼ်းထိုင်ၵႃႈပၢၼ် ဢၼ်တေၵဵပ်းပႅတ်ႈၽူႈၼမ်းၵၼ်ၼၼ်ႉၶႃႈၼႃႇၼေႃႈ။ မၼ်းတေယိူင်ႈမိူၼ်ၸိူင်ႉၼင်ႇ ဢိတ်ႇသရေးမူတ်းဢႃႉ။ မိူဝ်ႈတၢင်းၼႆႉ ပိူၼ်ႈတေယိုဝ်းပႅတ်ႈၽူႈၼမ်းၵၼ်ၵေႃႈ ဢိတ်ႇသရေးၼႆႉဝႃႈ ပေႃးၵႂႃႇယိုဝ်းတၢင်းတႂ်ႈၼႆ မၼ်းယႂ်ႇပွၵ်ႈ ၵူၼ်းတၢင်းတႂ်ႈၼႆႉ မၼ်းယူႇတီႈတၢင်းၼိူဝ်သင်ႇၵၢၼ်ၵူၺ်း။ ပေႃးဝႃႈဢမ်ႇမီးၵူၼ်းသင်ႇၵၢၼ်ၵေႃႈ ၵူၼ်းတၢင်းတႂ်ႈၼႆႉ မၼ်းတေယွမ်း မၼ်းတေပၢႆႈ။ ယွၼ်ႉၼၼ်လႄႈ ႁဝ်းလူဝ်ႇမၢင်ႇပႅတ်ႈတၢင်းၼိူဝ်မၼ်း။ ဢိတ်ႇသရေးၼႆႉ ၶဝ်တေၸႂ်ႉလွၵ်းလၢႆးၼႆႉၶႃႈၼေႃႈ။ တႄႉတႄႉမၼ်းၼႆႉ ဢိတ်ႇသရေးၼႆႉ ၶႂ်ႈၵဵပ်းပႅတ်ႈၽူႈၼမ်းဢီႇရၢၼ်ႇမိူဝ်ႈလဵဝ်ၼႆႉ မၼ်းတေမီးယူႇသၢမ်ၵေႃႉၼႃႇ ဢၼ်တီႈ ဢၼ်ဢဝ်ဝႆႉတွၼ်ႈတႃႇတေဢုပ်ႇဢူဝ်းၼၼ်ႉၶႃႈၼႃႇၼေႃႈ။ ၼိုင်ႈၼႆႉ ၵႃလီႇပၢၵ်ႉ ၵႃလီႇပၢၵ်ႉၼႆႉ ပဵၼ်ပရထၢၼ်သၽႃး။ သွင်မႃးၼႆႉၵေႃႈ တေပဵၼ် ဢၼ်ပဵၼ်ၽွင်းတၢင်ၼွၵ်ႈမိူင်း ၽွင်းတၢင်ၼွၵ်ႈမိူင်းၶဝ် ၵေႃႉၼိုင်ႈ။ ဢၼ်ၼၼ်ႉၵေႃႈ ဢိတ်ႇသရေးၼႆႉ ဢၼ်တႃႇတေၵဵပ်းဢႃႉ။ ၵမ်းၼႆႉ တေမီးထႅင်ႈ ပရထၢၼ်ႇၼႃးထိပေႃးတီး ၶွင်ဢီႇရၢၼ်ႇၶႃႈၼေႃႈ။ ၼႂ်းၶဝ်သၢမ်ၵေႃႉၼႆႉ ပႃႇၵိသထၢၼ်ႇၼႆႉ ယွၼ်းဝႆႉဝႃႈ ဢၼ်ၼႆႉ ယွၼ်းတီႈဢိတ်ႇသရေးလႄႈ ဢမေႇရိၵၢၼ်ႇ ယႃႇပေယိုဝ်းပႅတ်ႈသၢမ်ၵေႃႉၼႆႉ။ ပေႃးယိုဝ်းသၢမ်ၵေႃႉၼႆႉ တႃႇတေဢုပ်ႇၵၼ်လႆႈၼႆႉ မၼ်းဢမ်ႇမီးဢႃႉ။ မၼ်းတေၸၢင်ႈပဵၼ် မၼ်းတေဢမ်ႇမီးတူဝ်ၵုမ်းမၼ်းဢႃႉ။ ၵမ်းၼႆႉ ပေႃးဢမ်ႇမီးတူဝ်ၵုမ်းမၼ်းမႃးၼႆ ဢမ်ႇမီးတူဝ်တႅၼ်းတႃႇတေဢုပ်ႇၼႆ ပၢင်တိုၵ်းၼႆႉ မၼ်းတေယၢဝ်း တေဢမ်ႇမီးတူဝ်တႅၼ်းတႃႇတေမႃးဢုပ်ႇၼႆ။ ၸင်ႇလႆႈဝႃႈ ပႃႇၵိသထၢၼ်ႇၼႆႉ သမ်ႉယွၼ်းဝႆႉၼၼ်ႉၶႃႈၼေႃႈ။ ပေႃးယွၼ်းဝႆႉၵေႃႈ မိူၼ်ၸိူင်ႉၼင်ႇ ပရထၢၼ်ႇၼႃးထိပေႃးတီးဢီႇရၢၼ်ႇၵေႃႈ ယူႇလွတ်ႈမႃးတေႃႇထိုင်မိူဝ်ႈၼႆႉၶႃႈၼေႃႈ။ ၵမ်းၼႆႉ ၵႃလီႇပၢၵ်ႉ ဢၼ်ပဵၼ်ၽွင်း ဢၼ်ပဵၼ်ပရထၢၼ်ႇသၽႃးၼၼ်ႉၶႃႈၼေႃႈ ၼႃႇယၵၶွင်သၽႃးၶွင်ဢီႇရၢၼ်ႇၼေႃႈ ဢၼ်ၼၼ်ႉၵေႃႈ တိုၵ်ႉလွတ်ႈဝႆႉယူႇၼေႃႈ။ ၵမ်းၼႆႉ ၽွင်းတၢင်ၼွၵ်ႈမိူင်း ထႅင်ႈၵေႃႉၼိုင်ႈ ဢၼ်ၼၼ်ႉၵေႃႈ ပဵၼ်တူဝ်တႅၼ်းၶွင်ၽူႈၼမ်းဢီႇရၢၼ်ႇတင်းသဵင်ႈၶႃႈ။ မိူဝ်ႈလဵဝ်ၼႆႉ မီးသၢမ်ၵေႃႉ ဢၼ်ပဵၼ်ၽၢႆႇၵၢၼ်မိူင်းလႄႈ ၽွမ်ႉဢုပ်ႇၼေႃႈ။ ၵမ်းၼႆႉ ဢိတ်ႇသရေးၼႆႉ လၢတ်ႈဝႃႈ တေယိုဝ်းပႅတ်ႈ တေၵဵပ်းပႅတ်ႈထႅင်ႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ဢမ်ႇပၼ်ၵဵပ်းၶႃႈၼေႃႈ။ ဢမေႇရိၵၢၼ်ႇၼႆႉ ဢမ်ႇပၼ်ၵဵပ်း။ ပေႃးဝႃႈၵဵပ်းပႅတ်ႈၼႆ တေဢမ်ႇမီးတူဝ်ဢုပ်ႇဢႃႉ။ ပေႃးဢမ်ႇမီးတူဝ်ဢုပ်ႇၵေႃႈ တေပဵၼ်ပၢင်တိုၵ်းၵၼ်ၼႆ တီႈၼႆႈၶႃႈၼေႃႈ။ ပေႃးမၼ်းဢမ်ႇမီးတူဝ်ဢၼ်တေတႅပ်းတတ်းလႆႈဝႃႈ ဢုပ်ႇၵၼ်ၸိူင်ႉဝႃႈၵေႃႈယဝ်ႉ မၼ်းဢမ်ႇမီးတူဝ်တႅပ်းတတ်းဢႃႉ။ ပိူဝ်ႈၵေႃႉၼိုင်ႈဝႃႈမဵဝ်းၼိုင်ႈ ၵေႃႉၼိုင်ႈႁဵတ်းမဵဝ်းၼိုင်ႈၼႆ မၼ်းတေဢမ်ႇယဝ်ႉ မၼ်းတေလႆႈၸႂ်ႉပၢင်တိုၵ်းၶၢဝ်းယၢဝ်း။ ဢမေႇရိၵၢၼ်ႇၵေႃႈယွၼ်းဝႆႉ။ ၵမ်းၼႆႉ မိူဝ်ႈဝၼ်းဢၼ်တီႈပၢင်သွမ်းယႂ်ႇလူင်ၶွင်ၽူႈၼမ်းဢီႇရၢၼ်ႇၼၼ်ႉၶႃႈၼေႃႈ။ ၵမ်းၼႆႉ ပရထၢၼ်ႇၼႃးထိပေႃးတီး တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ ပေႃးဝႃႈႁဝ်းၶႂ်ႈၵဵပ်းပႅတ်ႈၼႆ ႁဝ်းၵဵပ်းပႅတ်ႈမူတ်းၵေႃႈလႆႈဢႃႉ ၸၢၼ်ႇမႃးယူႇတီႈၼႆႈၼႆ ႁဝ်းႁူႉမူတ်းဢႃႉ။ ၵူၺ်းၵႃႈ ႁဝ်းတေဢမ်ႇလိူၵ်ႈသဵၼ်ႈတၢင်းတီႈတေယိုဝ်း ၼႂ်းပၢင်ပွႆးမႃႇသႃႇၶဝ်ၼၼ်ႉ ႁဝ်းတေပၼ်ႁႂ်ႈၶဝ်ႁဵတ်းလီလီ ႁဝ်းတေဢမ်ႇယိုဝ်းၶဝ်။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ပွႆႇပိုတ်ႇၾႆးၶဵဝ်ပၼ် ဢမ်ႇယိုဝ်းၼၼ်ႉၶႃႈၼေႃႈ။ ပေႃးဝႃႈ ပေႃးပွႆႇဢိတ်ႇသရေးယိုဝ်းၼႆ ဢိတ်ႇသရေးၼႆႉ ယိုဝ်းပႅတ်ႈ တင်ႈတႄႇမိူဝ်ႈပဵၼ်ပၢင်သွမ်းၶဝ်ၼၼ်ႉၶႃႈၼေႃႈ။ မၼ်းမႃးၵူၼ်းလူင် ၵူၼ်းလူင်ၼႆႉ မႃးၸူးတီႈၼၼ်ႈမူတ်းဢႃႉ။ ပဵၼ်ၸမိၼ်ႇၼႆႉ လၢတ်ႈဝႃႈ တေယိုဝ်းပႅတ်ႈ ဢႃႇယႃႇတူဝ်ႇလႃႇ ၶမႃႇၼီႇဢီႇ ဢမ်ႇၸႂ်ႈ ပဵၼ်လုၵ်ႈၸၢႆးမၼ်းၶႃႈၼေႃႈ မူဝ်ႇၸတပႃႇၼေႃႈ မူဝ်ႇၸတပႃႇ ၶမႃႇၼီႇဢီႇၼႆႉ ဢိတ်ႇသရေးတေယိုဝ်းပႅတ်ႈ ဢိတ်ႇသရေးၼႆႉ လွၵ်ႇဝႆႉၶႃႈၼေႃႈ လွၵ်ႇဝႆႉ။ ၵမ်းၼႆႉ ပေႃးဝႃႈ ဢိတ်ႇသရေးမႃးလွၵ်ႇဝႆႉၸိူင်ႉၼႆ ဢၼ်ပဵၼ်မူဝ်ႇၸတပႃႇ ၶမႃႇၼီႇဢီႇ ဢၼ်ပဵၼ်လုၵ်ႈၸၢႆးၶွင်ဢႃႇယႃႇတူဝ်ႇလႃႇၼၼ်ႉၵေႃႈ ဢမ်ႇႁတ်းၼႄတူဝ်ၶႃႈၼေႃႈ။ တင်းတီႈလူဝ်ႇၽင်ပေႃႈမၼ်း ပေႃႈမၼ်းၼႆႉ တေၽင်လူင်းလိၼ်ၼႃႇၼေႃႈ။ ဢီႇရၢၼ်ႇၼႆႉ ၶဝ်တေဢမ်ႇၸုတ်ႇၼေႃႈ ၶဝ်တေဢမ်ႇၸုတ်ႇ ၶဝ်ၽင်လူင်းလိၼ်ၼေႃႈ ၽင်လိၼ်ၸိူင်ႉၵူၼ်းမိူင်းႁဝ်းၶႃႈၼေႃႈ။ ၽင်လိၼ် ၵမ်းၼႆႉ ဢၼ်ပဵၼ်လုၵ်ႈၸၢႆးမၼ်းၼႆႉၵေႃႈ ဢမ်ႇၸၢင်ႈၶဝ်ႈမႃးႁူမ်ႈၸွမ်းၶႃႈၼေႃႈ။ ၵေႃႈလႆႈႁဵတ်းၽိၼ်လၢႆးၶဝ်ႈမႃးၵေႃႈ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈဢိတ်ႇသရေးလၢတ်ႈဝႃႈ တေၵဵပ်းပႅတ်ႈ ဢၼ်ပဵၼ်မူဝ်ႇၸတပႃႇ ၶမႃႇၼီႇဢီႇၼႆႉ ပေႃးၵဵပ်းပႅတ်ႈတူဝ်ၼႆႉၵေႃႈ မၼ်းတေဢမ်ႇမီးၽူႈၼမ်းသႃႇသၼႃႇၶဝ်ယဝ်ႉ မၼ်းဢမ်ႇမီးၽူႈၼမ်း တင်းၶဝ်ဝႃႈ ၽူႈၼမ်းၸိတ်ႉဝိၺ်ႇၺၢၼ်ႇၼႃႇၶႃႈၼေႃႈ ၽူႈၼမ်းတၢင်းပၢႆးၸႂ်ၶဝ်ၼၼ်ႉ မၼ်းတေဢမ်ႇမီးဢႃႉ။ မၼ်းတေပဵၼ်ၽူႈၼမ်းသိုၵ်းၵူၺ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ မိူင်းဢီႇရၢၼ်ႇၼႆႉ မၼ်းမီးလူင်ပွင်ၸိုင်ႈယူႇ ၵူၺ်းၵႃႈဝႃႈ လူင်ပွင်ၸိုင်ႈၼႆႉသမ်ႉ ယူႇၽၢႆႇတႂ်ႈတပ်ႉသိုၵ်းၼေႃႈ။ ပေႃးပဵၼ်မိူင်းတီႇမူဝ်ႇၶရေႇသီႇတႄႉၵေႃႈ တပ်ႉသိုၵ်းၼႆႉ တေလႆႈယူႇၽၢႆႇတႂ်ႈလူင်ပွင်ၸိုင်ႈ ပေႃးပဵၼ်မိူင်းတီႇမူဝ်ႇၶရေႇသီႇၶႃႈၼေႃႈ။ ပေႃးပဵၼ်မိူင်းတုမ်တူႉၶဝ်ၼႆႉၼႃႇ ယုၵ်ႉတူဝ်ယၢင်ႇၼေႃႈ မိူင်းတုမ်တူႉၼႆႉ မိူဝ်ႈတၢင်းတႄႉ မိူဝ်ႈၽွင်းတီႇမူဝ်ႇၶရေႇသီႇလႆႈယူႇၼၼ်ႉတႄႉၵေႃႈ ဢၼ်ပဵၼ်ၽၢႆႇသိုၵ်းၼၼ်ႉ တေလႆႈထွမ်ႇၽၢႆႇလူင်ပွင်ၸိုင်ႈ။ ၵူၺ်းၵႃႈ ၵမ်ႈၼမ်တႄႉ မၢၼ်ႈၼၼ်ႉတႄႉ မၼ်းတေယူႇၶီႇၶေႃးဝႆႉတႃႇသေႇၼႃႇၶႃႈၼေႃႈ။ မၼ်းတေယူႇၼိူဝ်လူင်ပွင်ၸိုင်ႈၼႃႇ။ မိူင်းမၢၼ်ႈၼၼ်ႉတႄႉ မၼ်းပဵၼ်တီႇမူဝ်ႇၶရေႇသီႇဢၼ်ပွမ်ၼႃႇၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၼၼ်ႉၵေႃႈ မိၼ်းဢွင်ႇလႅင်ႇၼၼ်ႉၵေႃႈ တင်ႈပႃႇတီႇၶိုၼ်ႈမႃးၼႆၵေႃႈ မၼ်းၵေႃႈႁဵတ်းႁၢင်ႈၼႃႇ တႄႉတႄႉၵေႃႈ ပဵၼ်သိုၵ်းတင်းမူတ်းၶႃႈၼေႃႈ။ ၼၼ်ႉၵေႃႈမိူၼ်ၵၼ် ဢီႇရၢၼ်ႇၼၼ်ႉၵေႃႈ ပဵၼ်မိူင်းၶွမ်ႇမိဝ်ႇၼိတ်ႉမိူင်းၼိုင်ႈ ဢဝ်သႃႇသၼႃႇဢုပ်ႉပိူင်ႇၽွင်းငမ်းမိူင်း။ ၵမ်းၼႆႉ သိုၵ်းမိူၼ်ၸိူင်ႉၼင်ႇ ၸုမ်း IRGC ၼႆႉ ၵုမ်းၵမ် လူင်ပွင်ၸိုင်ႈၼႆႉ တေလႆႈထွမ်ႇၼႃႇ။ လူင်ပွင်ၸိုင်ႈၵေႃႈ ဢုပ်ႇမဵဝ်း တပ်ႉသိုၵ်းသမ်ႉႁဵတ်းမဵဝ်း ႁဵတ်းၼႆလႄႈ ၸင်ႇလႆႈဝႃႈ ပၢင်တိုၵ်းဢီႇရၢၼ်ႇၼႆႉ မၼ်းဢမ်ႇၸၢင်ႈယဝ်ႉလူင်းလႆႈၶႃႈၼေႃႈ။ ပေႃးဢၼ်ပဵၼ်ၽၢႆႇၵၢၼ်မိူင်းၵေႃႈ ဢုပ်ႇဝႃႈ တူၵ်းလူင်းၵၼ်မႃးယဝ်ႉ ၵမ်းၼႆႉ ၽၢႆႇသိုၵ်းသမ်ႉ ၵႂႃႇယိုဝ်း ႁဵတ်းၼႆလႄႈ ၵမ်းၼႆႉ ဢၼ်ပဵၼ်ၽၢႆႇလူင်ပွင်ၸိုင်ႈၼႆႉၵေႃႈ မၼ်းၵေႃႈ ၵႃႈလႆႈလၢတ်ႈၵႂၢမ်းႁႅင်း ဢဝ်ၸႂ်ၽၢႆႇတပ်ႉသိုၵ်းၼႃႇၼေႃႈ။ ဝႃႈတေယိုဝ်းပႅတ်ႈ တူဝ်ႇၼႄႇထရမ်ႉ ဝႃႈတေယိုဝ်းပႅတ်ႈ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူး ဝႃႈၼႆ။ ၵမ်းၼႆႉ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူးၵေႃႈ ဢမ်ႇၸႂ်ႈဢိတ်ႇသရေးၼႆၵေႃႈ ၶႂ်ႈယိုဝ်းပႅတ်ႈ ၽူႈၼမ်းၶွင်ဢီႇရၢၼ်ႇ။ ႁဵတ်းၼႆလႄႈ တႄႉဝႃႈ တင်းသွင်ၽၢႆႇၼႆႉ ၵူႈၽၢႆႇၽၢႆႇၼႆႉ မၼ်းၶဵင်ႇႁႃလွၵ်းလၢႆး တႃႇတေၵဵပ်းပႅတ်ႈၽူႈၼမ်းၶွင်ႁဝ်း။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၵေႃႈ တေလႆႈၾၢင်ႉသတိတႄႉတႄႉ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူးၵေႃႈ တေလႆႈၾၢင်ႉတႄႉတႄႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉဢီႇရၢၼ်ႇႁဝ်းၼႆႉတႄႉ တေႃႇႁႂ်ႈၶဝ်ၾၢင်ႉၼႃႇၼႆၵေႃႈ ၶဝ်ဢမ်ႇလွတ်ႈ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈသၢႆၶၢဝ်ႇၶွင်ဢိတ်ႇသရေးလႄႈ သၢႆၶၢဝ်ႇဢမေႇရိၵၢၼ်ႇ ဢၼ် CIA လႄႈတင်း မေႃႇသၢတ်ႈၼႆႉ ၼႂ်းၵမ်ႇၽႃႇလုမ်ႈၾႃႉၼႆႉ မၼ်းပဵၼ်ဢၼ်သၢႆၶၢဝ်ႇလႅတ်းတီႈသုတ်းယဝ်ႉၶႃႈၼေႃႈ။ မီးၽႂ်ပဵင်းၶႃသွင်ၵေႃႉၼႆႉလႆႈ ပေႃးဢဝ်သၢႆၶၢဝ်ႇဝႃႈၶႃႈၼေႃႈ။ မေႃႇသၢတ်ႈၼႆႉ ပဵၼ်ဢၼ်ဝႃႈ ၽူႈၼမ်းၵေႃႉလႂ်ယူႇတီႈလႂ်ၼႆႉ ၶဝ်ႁူႉမူတ်းၶႃႈ။ ၼႂ်းမိူင်းဢီႇရၢၼ်ႇၼႆႉ